မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႄႈ ႁဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 12 လွင်ႈ 8 ၶမ်ႈ ပီတႆး 2114၊ ပီၶရိတ်ႉ 2016 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 22။ ဝၼ်းမိူဝ်ႈၼႆႉၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ ၸုမ်းသိုၵ်းဢူၺ်းလီပွတ်းႁွင်ႇ ႁူမ်ႈၵၼ်ၶဝ်ႈပိုတ်းယိုဝ်း တီႈႁူင်းပလိၵ်ႈမၢၼ်ႈ ဝဵင်းမူႇၸေႊ။ ၶၢဝ်ႇ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၸုမ်းတႆးၽွမ်ႉၵၼ်သွင် ၸွႆႈထႅမ်ငိုၼ်းတွင်း RCSS/SSA လႄႈ ၶၢဝ်ႇ ၸဝ်ႈသြႃႇၵုင်ႇမႃႇၸႃႇရ ၸဝ်ႈၵွၼ်းဝတ်ႉပရႁိတ မၢၵ်ႇၵႅင်းမူၼ်း ၸႄႈဝဵင်းလၢင်းၶိူဝ်း လႄႈ သင်ႇၶၸဝ်ႈ ၸဝ်ႈတၵႃႇသတ်ႉထႃး ၼႂ်းထုင်ႉဝၢၼ်ႈႁၢတ်ႇ တေၸတ်းႁဵတ်းပွႆး 100 ပီ။ သၢမ်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၶိုၼ်း 8 မူင်းၶိုင်ႈၼၼ်ႉ ၸုမ်းသိုၵ်းဢူၺ်းလီပွတ်းႁွင်ႇ ဢၼ်ပဵၼ်သိုၵ်းၶၢင် KIA၊ သိုၵ်းပလွင် TNLA၊ ၵူဝ်းၵၢင်ႉ MNDAA လႄႈ ရၶႅင်ႇ AA ႁူမ်ႈၵၼ်ၶဝ်ႈပိုတ်းယိုဝ်း တီႈႁူင်းပလိၵ်ႈမၢၼ်ႈ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၼႂ်းဝၼ်းလဵဝ်ၵူၺ်း ၸုမ်းသိုၵ်းဢူၺ်းလီ ႁူမ်ႈၵၼ်ပိုတ်းယိုဝ်း သိုၵ်းလူင်ပွင်ၸိုင်ႈမၢၼ်ႈ ၼႂ်းၸိုင်ႈတႆးပွတ်းႁွင်ႇ ပဵၼ်လၢႆလၢႆတီႈ။ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ ထိုင်တီႈလႆႈဢဝ်ၶိူင်ႈမိၼ်ယိုဝ်းၸွႆႈ။ ၼႂ်းပၢင်တိုၵ်း လွင်ႈလူႉသုမ်းတၢႆဝၢတ်ႇၸဵပ်း တင်းသွင်ၽၢႆႇ ဢမ်ႇပႆႇလႆႈႁူႉၸွမ်း။ သွင်ၽၢႆႇပဵၼ်ပၢင်တိုၵ်းၵၼ်ၼႆႉ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈပၢႆႈဢွၵ်ႇယၢၼ်ႁိူၼ်းယေးသေဢမ်ႇၵႃး ၵူၼ်းမိူင်းၵေႃႈ မီးလွင်ႈလူႉဝၢတ်ႇၸဵပ်းတၢႆ ယွၼ်ႉပၢင်တိုၵ်းမီးတင်းၼမ်။ ပၢင်တိုၵ်းၼႆႉ တႄႇပဵၼ်မိူဝ်ႈဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇသေ ၸုမ်းသိုၵ်းဢူၺ်းလီပွတ်းႁွင်ႇ ႁူမ်ႈၵၼ်ၶဝ်ႈပိုတ်းယိုဝ်း သိုၵ်းလူင်ပွင်ၸိုင်ႈမၢၼ်ႈ ၸွမ်းၼႂ်းဝဵင်း ၼႂ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၼႆႉ ၽၢႆႇၶႄႇၶဝ် လၢတ်ႈတီႈမၢၼ်ႈဝႃႈ ယႃႇႁႂ်ႈမီးလွင်ႈပူၼ်ႉပႅၼ် ႁႂ်ႈမီးလွင်ႈၼပ်ႉထိုဝ် ပိူင်ၶႅၼ်ႈလႅၼ်လိၼ်လႄႈ ႁႂ်ႈၵိုတ်းလွင်ႈပဵၼ်ပၢင်တိုၵ်း။ ပေႃးဢမ်ႇၼၼ် တေၸၢင်ႈတိူဝ်ႉၶိူၵ်ႈ လွင်ႈတၢင်းၵႃႉၶၢႆ ပၢႆးမၢၵ်ႈမီး မိူင်းၶႄႇလႄႈမိူင်းမၢၼ်ႈ ဢၼ်လႆႈႁူမ်ႈမိုဝ်းၵၼ်သေ ၵႃႉၶၢႆမႃး ပီၶၢဝ်းယၢဝ်းႁိုင် ဝႃႈၼႆ။ လိူဝ်သေၼၼ်ႉဢမ်ႇၵႃး လွင်ႈႁူမ်ႇလူမ်ႈၵူၼ်းမိူင်း ၸိူဝ်းယူႇၸမ်လႅၼ်လိၼ် တင်းသွင်ၽၢႆႇၵေႃႈ တေၸၢင်ႈယုပ်ႈယွမ်းလူင်းၵႂႃႇ။ ပၢင်တိုၵ်းၼႆႉ တေၸၢင်ႈတိူဝ်ႉၶိူၵ်ႈ ပေႃႈမႄႈၵူၼ်းမိူင်း ဢၼ်ႁႃၵိၼ်လဵင်ႉတွင်ႉ ၵႃႉၶၢႆယူႇၸွမ်းလႅၼ်လိၼ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ၸဝ်ႈၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ယိင်းဢွၼ်ႇ ဢႃထူၺ်း ပီးလဝ်ႇၶဝ်ပီႈၼွင်ႉ ၸွႆႈထႅမ်ငိုၼ်းတွင်း 420,000 ပျႃးလႄႈ ၸၢႆးသၢမ်ၵျေႃႇ ထုင်ႉမၢဝ်း ၸွႆႈထႅမ်ငိုၼ်းၶႄႇ 100 ယွၼ်ႇ တွၼ်ႈတႃႇသၢႆသိုၵ်း RCSS/SSA ၸိူဝ်းမီးၼႂ်းၼႃႈသိုၵ်း ၸိုင်ႈတႆးပွတ်းႁွင်ႇ လႆႈမွပ်ႈဢၢပ်ႈဝႆႉပၼ်တီႈ ၸုမ်းတႆးၽွမ်ႉၵၼ်သွင်ယဝ်ႉ ဝႃႈၼႆ။ ထိုင်မႃးဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းဝၢႆးဝၼ်း 15 မူင်း ၸုမ်းတႆးၽွမ်ႉၵၼ်သွင်လႄႈ တၢင်တူဝ်ၸဝ်ႈၸေႇတၼႃႇ ႁူမ်ႈၵၼ် မွပ်ႈဢၢပ်ႈယိုၼ်ႈပၼ် ၼႂ်းမိုဝ်းသၢႆသိုၵ်းပွတ်းႁွင်ႇ RCSS/SSA ၵႂႃႇယဝ်ႉတူဝ်ႈ ဝႃႈၼႆ။ ၽူႈလႂ်ၽႂ်သေဢမ်ႇဝႃႈ သင်မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶႂ်ႈၸွႆႈထႅမ်လႄႈ ဢမ်ႇႁူႉတီႈၵပ်းသိုပ်ႇၼႆၸိုင် ၵပ်းသိုပ်ႇၵႂႃႇလႆႈတီႈ ၸုမ်းတႆးၽွမ်ႉၵၼ်သွင် မၢႆၾူင်းၶႄႇ ယိင်းဢွၼ်ႇ 13380167292၊ မၢႆၾူင်းၶႄႇ ၸၢႆးငိုၼ်းတႆး 15925449537၊ မၢႆၾူင်းၶႄႇ ၸၢႆးၶႆႇၶမ်း 1520829580၊ မၢႆၾူင်းၶႄႇ သေလၢႆသၢဝ်တႆး 18288106724၊ မၢႆၾူင်းမၢၼ်ႈ ၸၢႆးၶိူဝ်းႁၢၼ် 09255961681 ၼႆၶႃႈ။ ၸုမ်းတႆးၽွမ်ႉၵၼ်သွင် ဢဝ်ပုၼ်ႈၽွၼ်းၸွႆႈႁပ်ႉသူင်ႇပၼ် ဢၼ်ပီႈၼွင်ႉၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶႂ်ႈၸွႆႈထႅမ်ၼၼ်ႉ ၼမ်ၼမ်ဢေႇဢေႇဢမ်ႇဝႃႈ ၵပ်းသိုပ်ႇၸွႆႈထႅမ်လႆႈတႃႇသေႇသေ မီးၶေႃႈၵႂၢမ်းၽၢၵ်ႇထိုင်ပီႈၼွင်ႉၽူႈမီးၼမ်ႉၸႂ်ၸေႇတၼႃႇတင်းသဵင်ႈ ႁႂ်ႈလွတ်ႈၵၢင်းၽေးၶဵၼ်ၵူႈလွင်ႈ မိူၼ်ၼင်ႇ ၵေႃႉသိုၵ်းၵေႃႉႁၢၼ်ၵေႃႈ ႁႂ်ႈလႆႈၸွႆႈထႅမ်ၵႅတ်ႇၶႄ ႁႄႉၵင်ႈပၼ်ၽႅၼ်ႇလိၼ်မႄႈမိူင်းတႆးၵႂႃႇ မီးၶေႃႈၵႂၢမ်းၽၢၵ်ႇထိုင်ဝႃႈၼင်ႇၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 10 လႄႈ ဝၼ်းထီႉ 17 ပီႈၼွင်ႉထုင်ႉမၢဝ်း ၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၼၼ်ႉၵေႃႈ ၸုမ်းတႆးၽွမ်ႉၵၼ်သွင် ဢဝ်ပုၼ်ႈၽွၼ်းသူင်ႇပၼ်တီႈၽူႈမီးပုၼ်ႈၽွၼ်းယဝ်ႉတူဝ်ႈ လီငၢမ်းယဝ်ႉ ဝႃႈၼႆၶႃႈဢေႃႈ။ ၸဝ်ႈၵွၼ်းဝတ်ႉပရႁိတ မၢၵ်ႇၵႅင်းမူၼ်း ဢွၼ်ႁူဝ်ၼမ်းၼႃႈ မုၵ်ႉၸုမ်းသင်ႇၶၸဝ်ႈ ထုင်ႉဝၢၼ်ႈႁၢတ်ႇတင်းသဵင်ႈ ၸိူဝ်းဢၼ်ယူႇသဝ်းၵိၼ်သၢင်ႈ ၼႂ်းထုင်ႉဝၢၼ်ႈႁၢတ်ႇ ၵူႈဝၢၼ်ႈတင်းသဵင်ႈ ၸင်ႇလႆႈၶုၵ်းထူပ်းၶွပ်ႈၸႂ်ထိုင် ၸဝ်ႈတႃႇၼလူင် လုင်းၶွင်းမွင်ၼု လုင်းၽႃႉသၢင်ႇမၢတ်ႈ ဢွၼ်တႄႇတင်ႈဝတ်ႉမႃး မိူဝ်ႈပီၶရိတ်ႉ 1916 တေႁူမ်ႈၵၼ်ၸတ်းႁဵတ်းပွႆး 100 ပီ ဝႃႈၼႆ။ ႁူမ်ႈလူၺ်ႈ ၸဝ်ႈသြႃႇလူင် ၺႃႇၼသမ်ႇၽႃႇရ မႁႃႇၼႃႇယၵ ပႃးထူၼ်ႈသီႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆး ဝတ်ႉပိတၵၢတ်ႈ ဝဵင်းပၢင်လူင် ၸဝ်ႈသြႃႇဝီႇရိယႃႉ ၸဝ်ႈဢၼ်လႆႈပိုတ်ႇၽုၺ်ႇဝႆႉပၼ် ႁူင်းႁဵၼ်းလဵင်ႉလူလုၵ်ႈတိၼ်ၽႃႉ ပရႁိတမၢၵ်ႇၵႅင်းမူၼ်း မိူဝ်ႈပီ 1961 ၼၼ်ႉသေ ၶဝ်ၸဝ်ႈၸိူဝ်းဢၼ်လၢပ်ႈလွႆငိုၼ်းလွႆၶမ်းၵႂႃႇၼၼ်ႉ ၵေႃႇတင်ႈႁဵတ်းဝႆႉပၼ် ဝတ်ႉမၢၵ်ႇၵႅင်းမူၼ်း ၶၢဝ်းတၢင်းပေႃးမီး 100 ပီယဝ်ႉ။ ၼင်ႇႁိုဝ်တေပဵၼ်တီႈမၢႆတွင်း ၶၢဝ်းတၢင်း 100 ပီၼၼ်ႉ လႆႈၶိုၼ်းမႄးၵေႃႇသၢင်ႈ ၵျွင်းၽြႃးပဵၼ်ၸဝ်ႈ မႁႃႇမျၢတ်ႈမုၼိ ပဵၼ်ဢၼ်ယဝ်ႉတူဝ်ႈလီငၢမ်းသေ တေယၢတ်ႇၼမ်ႉလူႇတၢၼ်း ၼႂ်းဝၼ်းထီႉ 27 တေႃႇထိုင်ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇၼႆႉ ၶၢဝ်းတၢင်း 4 ဝၼ်းတဵမ်တဵမ်။ ၼႂ်းၶၢဝ်းတၢင်း 4 ဝၼ်းၼၼ်ႉ တေၸတ်းႁဵတ်းပႃး ပွႆးလူင်းပၢင်သွၼ် ႁူင်းႁဵၼ်းထမ်ႇမ ထုင်ႉဝၢၼ်ႈႁၢတ်ႇ ပွႆးတၢင်ႇထီးၵျွင်းတေႃႇလႄႈ ပွႆးႁပ်ႉတွၼ်ႈပီမႂ်ႇတႆးသေ ၶၢဝ်းယၢမ်းပွတ်းၼႂ် 9 မူင်း မီးပၢင်တြႃး။ ၼႂ်းဝၼ်းထီႉ 27 ၼၼ်ႉ တေပိုတ်ႇၽုၺ်ႇပႃး တြႃးငဝ်းႁၢင်ႈသဵင် တဝ်ႈတူၼ်ႈၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ၸဝ်ႈၵွၼ်းဝတ်ႉဢွၵ်ႉသ်ၾွတ်ႉ ဝတ်ႉမိူင်းဢင်းၵိတ်ႉၼၼ်ႉ ဝႃႈၼႆ။ ၶၵ်ႉတွၼ်ႈပၢင်တြႃးၼၼ်ႉ ဝၼ်းထီႉ 28 ၸဝ်ႈၶူးၼၼ်ႇတိယႃႉ ဝတ်ႉမူၺ်ႇတေႃႇပၢင်လူင် တေၶိုၼ်ႈႁေႃးတြႃး။ ဝၼ်းထီႉ 29 ၸဝ်ႈၶူးမႁႃႇသႅင်ၾႃႉ ၽူႈပိုၼ်ၽႄႈသႃႇသၼႃႇၼွၵ်ႈမိူင်း တေၶိုၼ်ႈႁေႃးတြႃးလႄႈ ၼႂ်းဝၼ်းထီႉ 30 ပဵၼ်ဝၼ်းလူႇတၢၼ်းယၢတ်ႇၼမ်ႉ ႁူမ်ႈပႃးပၢင်ယွင်ႈၵုင်ႇယေႃးမုၼ် ၸဝ်ႈၶူးမႁႃႇသႅင်ၾႃႉ ၸဝ်ႈဢၼ်ယၢမ်ႈၵႂႃႇၸွႆႈၼႃႈၵၢၼ်သႃႇသၼႃႇ ၸွမ်းၸဝ်ႈၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ တီႈမိူင်းဢင်းၵိတ်ႉ ဝႃႈၼႆၶႃႈဢေႃႈ။ ပေႃးထိုင်ၶၢဝ်းယၢမ်းၵၢင်ၶမ်ႈသမ်ႉ တေမီးပၢင်မူၼ်ႈသိူဝ်းၼႄတၢင်းၵႃႈ လုၵ်ႈႁဵၼ်းႁူင်းႁဵၼ်းထမ်ႇမ ထုင်ႉဝၢၼ်ႈႁၢတ်ႇလႄႈ ႁူင်းႁဵၼ်းထမ်ႇမ ဝဵင်းလၢင်းၶိူဝ်း ဝဵင်းမွၵ်ႇမႆႇ ဝဵင်းမိူင်းပၼ်ႇ ၸဵမ်ၵႂႃႇၸိူဝ်းၼႆႉ ဝႃႈၼႆ။ ဝတ်ႉပရႁိတ မၢၵ်ႇၵႅင်းမူၼ်းၼႆႉ တင်ႈယူႇတီႈဝၢၼ်ႈမၢၵ်ႇၵႅင်းမူၼ်း ဢိူင်ႇဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ယၢၼ်ၵႆဝဵင်းလၢင်းၶိူဝ်း မွၵ်ႈ 13 လၵ်း ယူႇၼိူဝ်သဵၼ်ႈတၢင်းလူင် တၢင်းၵႂႃႇဝဵင်းမွၵ်ႇမႆႇ ဝၢၼ်ႈႁၢတ်ႇ။ ယၢမ်းလဵဝ် တီႈဝတ်ႉပရႁိတၼႆႉ မီးၸဝ်ႈရႁၢၼ်းၼႂ်းဝတ်ႉႁႃႈပႃး၊ ၸဝ်ႈသၢင်ႇ 68 ပႃး၊ ၵပ်ႉပီႇၵျွင်း 18 ၵေႃႉလႄႈ လုၵ်ႈႁဵၼ်းဢၼ်မႃးၶိုၼ်ႈၵျွင်းတီႈဝတ်ႉၼၼ်ႉ မီး 139 ၵေႃႉၼႆ လႆႈႁူႉၸွမ်းၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။